မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း တုၵ်းယွၼ်းႁႂ်ႈတူၺ်းထိုင် ၵူၼ်းႁႅင်းၵၢၼ်ယၢၼ်မိူင်း။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း တုၵ်းယွၼ်းႁႂ်ႈတူၺ်းထိုင် ၵူၼ်းႁႅင်းၵၢၼ်ယၢၼ်မိူင်း ယွၼ်ႉမီးၵူၼ်းႁႅင်းၵၢၼ်ယၢၼ်မိူင်း လႆႈထုၵ်ႇပိုၼ်ႉပွႆႇပႅတ်ႈလႄႈ မၢင်တီႈၵုမ်းၶင်ႁၢဝ်ႈႁႅင်း။ မိူဝ်ႈဝၼ်းထီႉ 29 လိူၼ်တီႇသႅမ်ႇပႃႇ ပီ 2020 လိူၼ်ၸဵင်မူၼ်း ပီတႆး 2115 ၼီႈ သိုဝ်ႇၶၢဝ်ႇရွႆႇတိူဝ်ႇ ဢွင်ႇၼႄဝႆႉဝႃႈ ယွၼ်ႉငဝ်းလၢႆးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းထႅင်ႈၼႂ်းလၢႆလၢႆမိူင်း တီႈၵုၼ်ဢေးသျႃးသေ ႁဵတ်းႁႂ်ႈမီးၵူၼ်းႁႅင်းၵၢၼ်ယၢၼ်မိူင်းတင်းၼမ် လႆႈထုၵ်ႇပေႃႈလဵင်ႉမႄႈလဵင်ႉ ဢိၵ်ႇတင်း ၸဝ်ႈၶွင်ၶွမ်ႇပၼီႇ ပိုၼ်ႉပွႆႇပႅတ်ႈၵူၼ်းႁႅင်းၵၢၼ် မိူၼ်ၼင်ႇ ဢမ်ႇတူၺ်းထိုင်ၵူၼ်းၼင်ႇၵၼ်ၼႆယဝ်ႉ။ တီႈၼႂ်းမိူင်းထႆး ၸႄႈတွၼ်ႈသမုတ်ႉသႃၶွၼ်း ယွၼ်ႉၵူတ်ႇထတ်းထူပ်းႁၼ် ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်သေ ၸဝ်ႈၶွင်ၶွမ်ႇပၼီႇၵမ်ႈၽွင်ႈ ၵူဝ်ၸဝ်ႈၼႃႈတီႈၶဝ်ႈၵူတ်ႇထတ်းၸိူဝ်ႉမႅင်းၼႂ်းႁူင်းၵၢၼ် ဢၼ်မီးၵူၼ်းႁႅင်းၵၢၼ်ယၢၼ်မိူင်း ၽိတ်းပၵ်းပိူင်ၵမ်ႈၽွင်ႈၼၼ်ႉလႄႈ မိူဝ်ႈဝၼ်းထီႉ 23 လိူၼ်တီႇသႅမ်ႇပႃႇ ပီ 2020 ၼၼ်ႉ ၶွမ်ႇပၼီႇဢၼ်ၼိုင်ႈ လႆႈတေႃႉတၢင်ႇၵူၼ်းႁႅင်းၵၢၼ် ၵႂႃႇပိုၼ်ႉပွႆႇပႅတ်ႈတႃႇ 24 ၵေႃႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ယူႇတီႈၽူႈမီးပုၼ်ႈၽွၼ်းမိူင်းထႆး မၢင်ၸႄႈတွၼ်ႈ ယင်းဢွၵ်ႇၶေႃႈသင်ႇႁၢမ်ႈၵူၼ်းႁႅင်းၵၢၼ် တေဢမ်ႇလႆႈဢွၵ်ႇၼွၵ်ႈပိုၼ်ႉတီႈ ဢၼ်ယူႇသဝ်းဝႆႉတင်းပိုၵ်းလႄႈ သင်ႇႁၢမ်ႈပႃး တေဢမ်ႇလႆႈၶၢႆဝႂ်လူတ်ႉၵႃး လူတ်ႉတေႃႉတၢင်ႇၵူၼ်း ပၼ်ႁႅင်းၵၢၼ်ယၢၼ်မိူင်း လူၺ်ႈလၢတ်ႈဝႃႈ ပိူဝ်ႈတႃႇတေၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဝႃႈၼႆ။ ဢမ်ႇပိူင်ႈသင်ၵၼ် တီႈမိူင်းသိင်ႇၵပူဝ်ႇၵေႃႈ မီးၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈၵႂႃႇႁဵတ်းၵၢၼ်လႄႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၸဵမ်မိူဝ်ႈၵၢင်ပီ ပီ 2020 တေႃႇထိုင်ယၢမ်းလဵဝ် ၽူႈမီးပုၼ်ႈၽွၼ်း ၵုမ်းထိင်းလႆႈလွင်ႈၽႄႈလၢမ်းၸိူဝ်ႉမႅင်းယဝ်ႉသေတႃႉ ၵူၼ်းႁႅင်းၵၢၼ်တင်းၼမ် တိုၵ်ႉလႆႈထုၵ်ႇသင်ႇႁၢမ်ႈ ဢမ်ႇပၼ်ဢွၵ်ႇၵႂႃႇတၢင်းလႂ် ၵူၺ်းႁႂ်ႈယူႇဝႆႉဢွင်ႈတီႈ လိုဝ်ႈသဝ်းၼၼ်ႉၵူၺ်းၼႆယဝ်ႉ။ ၽူႈၼႃႈၸုမ်းပၵ်းတႃပႂ်ႉတူၺ်း လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း Human Rights Watch Phil Robertson လၢတ်ႈဝႃႈ လွင်ႈဢၼ်လူင်ပွင်ၸိုင်ႈလႄႈ ပေႃႈလဵင်ႉမႄႈလဵင်ႉ ဢိၵ်ႇတင်း ၸဝ်ႈၶွင်ၶွမ်ႇပၼီႇ ႁဵတ်းတေႃႇၵူၼ်းႁႅင်းၵၢၼ်ယၢၼ်မိူင်းၼႆႉ ႁဝ်းလႆႈႁၼ်တႅၵ်ႇလႅင်းလီယဝ်ႉဝႃႈ မၼ်းမီးလွင်ႈၸႅၵ်ႇၽႄၵူၼ်းၼင်ႇၵၼ် ပဵၼ်မဵဝ်းၸၼ်ႉသုင်လႄႈ ပဵၼ်မဵဝ်းၸၼ်ႉတႅမ်ႇဝႆႉဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ တႅၼ်းတီႈလူင်ပွင်ၸိုင်ႈ တေၵူတ်ႇထတ်းႁႃၸိူဝ်ႉမႅင်းလႄႈ ၵုမ်းထိင်းၸိူဝ်ႉမႅင်း တီႈၵူၼ်းႁႅင်းၵၢၼ်ယၢၼ်မိူင်း ၵူၺ်းသမ်ႉႁဵတ်းလွင်ႈပူၼ်ႉပႅၼ် တေႃႇသုၼ်ႇလႆႈသုၼ်ႇပဵၼ် ၵူၼ်းႁႅင်းၵၢၼ်ယၢၼ်မိူင်းသေ ဢၼ်လုမ်းလႃးတူၺ်းထိုင် ၵူၼ်းမိူင်းၸဝ်ႈၵဝ်ႇ ပဵၼ်မဵဝ်းၼိုင်ႈ၊ တႃႇလုမ်းလႃးတူၺ်းထိုင် ပၢႆးယူႇလီ ၵူၼ်းႁႅင်းၵၢၼ်ယၢၼ်မိူင်းသမ်ႉ ပဵၼ်ထႅင်ႈမဵဝ်းၼိုင်ႈၸိူင်ႉၼႆ ဢမ်ႇမီးလွင်ႈၽဵင်ႇပဵင်းသုၼ်ႇလႆႈၵူၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈမိူင်းသိင်ႇၵပူဝ်ႇၵေႃႈ ဢွၵ်ႇမႃးတုမ်ႉတွပ်ႇဝႃႈ လွင်ႈဝႃႈမိူင်းသိင်ႇၵပူဝ်ႇ ဢမ်ႇတူၺ်းထိုင်လႄႈ ပူၼ်ႉပႅၼ်သုၼ်ႇလႆႈၵူၼ်းႁႅင်းၵၢၼ်ယၢၼ်မိူင်းၼၼ်ႉ ဢမ်ႇၸႂ်ႈလွင်ႈတႄႉမၼ်းဝႃႈၼႆ။ သင်ဝႃႈမီးလွင်ႈသမ်းယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မႃးၵေႃႈ ယူႇတီႈၵူၼ်းႁႅင်းၵၢၼ် တိုၼ်းတေလႆႈသမ်းယႃႈယႃႁႄႉၵင်ႈ လူၺ်ႈဢမ်ႇသဵင်ႈၵႃႈၸႂ်ႉၸၢႆႇ မိူၼ်ၵၼ်တင်းၵူၼ်းမိူင်းသိင်ႇၵပူဝ်ႇၵူၺ်းဝႃႈၼႆ။ မိူဝ်ႈပူၼ်ႉမႃးပႆႇႁိုင်သင်ၼႆႉ တီႈမိူင်းထႆးၵေႃႈလၢတ်ႈဝႃႈ တေမီးလွင်ႈပိုတ်ႇႁဵတ်းဝတ်းဝႂ် ပၼ်ၵူၼ်းႁႅင်းၵၢၼ် ၸိူဝ်းပႆႇမီးဝတ်းဝႂ်ႁဵတ်းၵၢၼ်ၼၼ်ႉလႄႈ ယင်းလႆႈၵူတ်ႇထတ်းၸိူဝ်ႉမႅင်း ပၼ်ၵူၼ်းႁႅင်းၵၢၼ် ၵမ်ႈၽွင်ႈ လူၺ်ႈဢမ်ႇသဵင်ႈငိုၼ်းတွင်းသင်လႄႈ တေလႆႈႁပ်ႉယႃႈယႃႁႄႉၵင်ႈၸိူဝ်ႉမႅင်းမိူၼ်ၵၼ်ဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၸဝ်ႈၼႃႈတီႈထႆး တေမီးလွင်ႈဢဝ်တၢင်းၽိတ်း ပေႃႈလဵင်ႉမႄႈလဵင်ႉ ၸိူဝ်းဢၼ်ပိုၼ်ႉပွႆႇပႅတ်ႈ ၵူၼ်းႁႅင်းၵၢၼ်ယၢၼ်မိူင်းၵမ်ႈၽွင်ႈၼၼ်ႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။